ဢေႃႈၶႃႈ မႂ်ႇသုင်ၶႃႈ ဝၼ်းမိူဝ်ႈၼႆႉၵေႃႈ ၶႃႈမႃးမီးယူႇတီႈ ပိူၼ်ႈတေႃႇဝတ်ႉၼႆႉၶႃႈၼေႃႈ တီႈပိူၼ်ႈႁဵတ်းမႂ်ႇၼၼ်ႉၶႃႈၼႃႇ။ ဢေႃႈၶႃႈ ၵမ်းဝႃႈ ၶႃႈတေၶဝ်ႈၵႂႃႇလဵပ်ႈႁဵၼ်းတူၺ်းၸွမ်းၵၼ်တၢင်းၼႂ်းၼႆႉၶႃႈၼေႃႈ ဝႃႈ မိူဝ်ႈၼႆႉ ပီႈၼွင်ႉမႃး ပီႈၼွင်ႉႁႅင်းၵၢၼ်ၼႃႇၶႃႈ မႃးတေႃႇဝတ်ႉၸွင်ႇမီးၼမ် ၼႆၶႃႈၼေႃႈ။ ႁဝ်းၶႃႈတေၶဝ်ႈၵႂႃႇလဵပ်ႈႁဵၼ်းတူၺ်းၸွမ်းၵၼ်တၢင်းၼႂ်းၶႃႈၼေႃႈ။ ဢေႃႈၶႃႈ တေႃႈလဵဝ်ၵေႃႈ ၶႃႈတေတူၺ်းတၢင်းၼႃႈပုၼ်ႉၼႆၶႃႈၼေႃႈ ဝႃႈတၢင်းၵႂၢင်တေၵႂႃႇၸိူင်ႉႁိုဝ်ၼႆၶႃႈၼေႃႈ။ ၵမ်ႈၽွင်ႈၵေႃႈတေႁူႉ ၵမ်ႈၽွင်ႈၵေႃႈတေပႆႇႁူႉၼႆၶႃႈၼေႃႈ။ ပေႃးဝႃႈမႃးၼႆၵေႃႈ ဢမ်ႇၸႂ်ႈတၢင်းၼႃႈတီႈမီးပၢႆႉယႂ်ႇယႂ်ႇၶႃႈၼေႃႈ တေပဵၼ် ၶဝ်ႈမႃးပတူ ၽၵ်းတူၽၢႆႇ တၢင်းၽၢႆႇသၢမ်ၼႆၶႃႈၼေႃႈ ၽၵ်းတူတၢင်းၶဝ်ႈ ၼင်ႇပၢတ်ႈသၢမ်ၼႆၶႃႈ။ ဢေႃႈၶႃႈ မီးၸိူင်ႉႁိုဝ်ၵမ်း ၶႃႈတေထၢႆႇၼႄၶႃႈၼေႃႈ တၢင်းၵႂၢင်ၶႃႈၼေႃႈ။ ၵမ်ႈၽွင်ႈၵေႃႈတေႁူႉၵၼ်ၼေႃႈၶႃႈၼေႃႈ ၶၢဝ်ႇတႆးႁဝ်းၶႃႈ ၶၢဝ်ႇၽၢႆႇထႆးၵေႃႈ လူင်းယူႇၵမ်ႈၽွင်ႈၼႆၶႃႈၼေႃႈ။ ဢေႃႈၶႃႈ ၵမ်းၼႆႉ ၶႃႈတေထၢႆႇၼႄတၢင်းၵႂၢင်မၼ်းဢိတ်းၼိုင်ႈၼႆၶႃႈၼေႃႈ။ ယဝ်ႉၵေႃႈ ၶႃႈၸင်ႇၵွႆႈၶဝ်ႈၵႂႃႇတူၺ်းတၢင်းၼႂ်းၼႆၶႃႈၼေႃႈ။ ပီႈၼွင်ႉၶႃႈ ႁၼ်ယူႇယၢမ်းၽွင်းတေႃႈၼႆႉၵေႃႈ တေပဵၼ်တီႈပိူၼ်ႈတေႃႇဝတ်ႉမႂ်ႇၼႆၶႃႈၼေႃႈ တီႈတေႃႇပၼ်ဝတ်ႉဝႆႉ ပီႈၼွင်ႉႁႅင်းၵၢၼ်ႁဝ်းၶႃႈၼႆၶႃႈၼေႃႈ တီႈၽၢႆႇတၢင်းၸဝ်ႈၼႃႈတီႈႁဝ်းၶႃႈ မႃးႁဵတ်းဝႆႉၼႆၶႃႈၼေႃႈ။ တၢင်းၵႂႃႇမၼ်းတေမီးၸိူင်ႉၼႆၶႃႈၼေႃႈ။ တေမီးဝႆႉႁၢင်ႈပၢႆႉတီႈတေႃႇဝတ်ႉၼႆၶႃႈၼေႃႈ။ ၵမ်းၵေႃႈ ၶႃႈတေၶဝ်ႈတူၺ်းတၢင်းၼႂ်းၶႃႈ။ ဢၼ်ႁၼ်တၢင်းၼႃႈၼၼ်ႉၵေႃႈ တေပဵၼ်မီးႁၢင်ႈပၢႆႉၼႆၶႃႈၼေႃႈ ပၢႆႉတီႈတိုၼ်းတေႃႇဝတ်ႉၼႆၶႃႈၼေႃႈ။ ၵမ်းဝႃႈ တေၶႃႈတေၶဝ်ႈၵႂႃႇတူၺ်းတၢင်းၼႂ်းၶႃႈၼေႃႈ။ သဵင်လူတ်ႉတေလင်ဢိတ်းၼိုင်ႈၼႆၶႃႈၼေႃႈ တေႃႈလဵဝ်ၶႃႈ မီးယူႇၸွမ်းတၢင်းၼႃႇၼႆႉ။ သုၼ်ပၶျုမ်းၼႃႇၼႃႇၸၢတ်ႈၼႆၶႃႈၼေႃႈ။ တီႈတေႃႇဝတ်ႉၵေႃႈ တေပဵၼ် သုၼ်ၶျလိူမ်ၽၵဵတ်ႇၼႆၶႃႈၼေႃႈ။ ၶႃႈၵေႃႈဢမ်ႇပေႃးလႆႈလီၼႆၶႃႈၼေႃႈ။ တေမီးပၢႆႉယႂ်ႇယႂ်ႇၼႆၶႃႈၼေႃႈ။ သုၼ်ၶျလိူမ်ၽၵဵတ်ႇ သတႅင်သိၼ်ၶႃး 700 ပီၼႆၶႃႈၼေႃႈ။ ပေႃးၶႃႈဝႃႈၽိတ်းၵေႃႈ ယွၼ်းၼွမ်းၶႃႈၼေႃႈ။ ဢေႃႈ ၼႆၶႃႈ ဢေႃႈၶႃႈ ဢၼ်ၼႆႉၵေႃႈ တေပဵၼ်တီႈပိူၼ်ႈတေႃႇဝတ်ႉမႂ်ႇၶႃႈၼေႃႈ။ ဢေႃႈၶႃႈ ၵမ်းၼႆႉ ၶႃႈတေၶဝ်ႈၵႂႃႇတူၺ်းတၢင်းၼႂ်းၸွမ်းၵၼ်ၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈ တေပဵၼ်ပၢႆႉ တီႈတၢင်းၶဝ်ႈၶႃႈဝႃႈၼႆ။ ၶႃႈတေၸၼ်ဝႃႈတူၺ်းၸမ်ၸမ်ၶႃႈၼေႃႈ။ ၶၢဝ်းယၢမ်းတေႃႇၵေႃႈ တင်ႈတႄႇဝၼ်းထီႉ 16 ၼႆၶႃႈၼေႃႈ လိူၼ်ၸဵင်ၶႃႈၼေႃႈ။ ဝႃႈတၢင်းတႆး ဝႃႈတၢင်းထႆးၵေႃႈ တေပဵၼ်လိူၼ်ထၼ်းဝႃးၶႃႈၼေႃႈ လိူၼ်ထၼ်းဝႃး 62 ၼႆၶႃႈ။ ႁၢၼ်ႉတေႃႇထိုင်လိူၼ်မီးၼႃးၶူမ်းၼႆၶႃႈၼေႃႈ။ မီးၼႃးၵေႃႈ တေပဵၼ်လိူၼ် 4 ၼႆၶႃႈၼေႃႈ ပေႃးတၢင်းတႆးၶႃႈၼေႃႈ။ ပေႃးတၢင်းဢင်းၵိတ်ႉၵေႃႈ တေပဵၼ် 3 လိူၼ်ၶႃႈၼေႃႈ။ 31 မီးၼႃး 63 ၼႆၶႃႈၼေႃႈ ပီ 63 ၼႆၶႃႈ။ ဢေႃႈၶႃႈ ၵမ်းၼႆႉ ၶႃႈတေၶဝ်ႈတူၺ်းတၢင်းၼႂ်းၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉတႄႉၵေႃႈ လူတ်ႉတႄႉၵေႃႈ ဢမ်ႇပေႃးႁၼ်ၼမ်ၵႃႈတီႈတႄႉၼႆၶႃႈၼေႃႈ။ ပီႈၼွင်ႉႁႅင်းၵၢၼ်ၼႃႇၶႃႈၵေႃႈ ပႆႇမႃးၵၼ်ၼမ်ၼႆၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈ တေပဵၼ်ႁၢင်ႈၽၢင် တီႈၶဝ်ႁဵတ်းဝႆႉၼႆၶႃႈၼေႃႈ၊ တီႈတၢင်းၸဝ်ႈၼႃႈတီႈၶဝ်ႁဵတ်းဝႆႉၶႃႈ။ တီႈတေႃႇဝတ်ႉၶွင်ပီႈၼွင်ႉႁႅင်းၵၢၼ်ႁဝ်းၶႃႈၼႆၶႃႈၼေႃႈ။ မိူဝ်ႈၵႆမၼ်းပေႃးႁၼ်လီၶႃႈၼေႃႈ၊ ၵႆဝႆႉလိၼ် ၵမ်းၼႆႉမႃးထၢႆႇၸမ်ၸမ်ၵၼ်ၼႆႉ ႁၼ်ၶဝ်တႅမ်ႈဝႆႉတၢင်းၼႃႈပုၼ်ႉ တီႈတၢင်းၸဝ်ႈၼႃႈတီႈၶဝ်တႅမ်ႈဝႆႉတႄႉၵေႃႈ ႁၢမ်ႈၶဝ်ႈၼႆၶႃႈၼေႃႈ၊ ႁၢမ်ႈၶဝ်ႈတၢင်းၼႂ်းၶႃႈ ဢၼ်ၼႆႉၼႃႇ။ ႁဝ်းၶႃႈၵေႃႈ ယူႇတၢင်းၼွၵ်ႈၼႆႉ ထၢႆႇၵူၺ်းၶႃႈၼေႃႈ။ ဢၼ်မိူဝ်ႈၼႆႉတႄႉၵေႃႈ မီးတႄႉတၢင်ႇၼၢင်းၶႃႈ၊ မီးတႄႉတၢင်ႇၼၢင်းလၢႆလၢႆၼႆၶႃႈၼေႃႈ။ ပီႈၼွင်ႉႁႅင်းၵၢၼ်ၶဝ်တႄႉ ပႆႇမီးၼႆၶႃႈၼေႃႈ။ တေႃႈလဵဝ်တႄႉၵေႃႈ တီႈၸွတ်ႇလူတ်ႉတႄႉ ၵႂၢင်ႈလီၵျႃႉၶႃႈၼေႃႈ။ ၵူၺ်းၵႃႈဝႃႈ ပေႃးဝႃႈၵူၼ်းမႃးတေႃႇဝတ်ႉၼမ်ႁဝ်းတႄႉၵေႃႈ ဢမ်ႇႁူႉလႆႈၶႃႈၼေႃႈ ဝႃႈတေၵႂၢင်ႈတေၵႅပ်ႈၼႆၶႃႈၼေႃႈ။ ဢၼ်ၼႆႉပဵၼ်တီႈတေႃႇဝတ်ႉမႂ်ႇၶႃႈၼေႃႈ၊ တီႈတၢင်းၸဝ်ႈၼႃႈတီႈၶဝ်ႁဵတ်းဝႆႉၼႆၶႃႈၼေႃႈ။ တီႈၸွတ်ႇလူတ်ႉၵေႃႈ ၵႂၢင်ႈလီတႄႉတႄႉၶႃႈၼေႃႈ တီႈၼႆႈၶႃႈၼေႃႈ။ ၵူၺ်းၵႃႈဝႃႈ ၵူၼ်းပႆႇမႃးၼမ်လႄႈ မၼ်းၵႂၢင်ႈၶႃႈယူႇၼေႃႈ။ ဝႃႈၵူၼ်းမႃးၼမ်တႄႉ ၵေႃႈတေပဵၼ်ထႅင်ႈမဵဝ်းၶႃႈၼႃႇ။ ၶႃႈ ၵမ်းၼႆႉ ၶႃႈတေၶဝ်ႈတူၺ်းတၢင်းၼႂ်းဢိတ်းၼိုင်ႈၼႆၶႃႈၼေႃႈ။ ၵူၺ်းၵႃႈ ၸဝ်ႈၼႃႈတီႈ ဢမ်ႇပၼ်ၶဝ်ႈၵၼ် တၢင်းၼႂ်းႁွင်ႈပုၼ်ႉၼႆၶႃႈၼေႃႈ။ ႁဝ်းၶႃႈၵေႃႈ ယူႇတၢင်းၼွၵ်ႈၼႆႉ ထၢႆႇၶႃႈၼေႃႈ။ ႁႂ်ႈပေႃးႁူႉၸၵ်း သထၢၼ်ထီႈၶႃႈၼေႃႈ တီႈပိူၼ်ႈတေႃႇဝတ်ႉၶႃႈၼေႃႈ။ ယဝ်ႉၵေႃႈ ပၢႆႉဢၼ်ၼႆႉၵေႃႈ တႅမ်ႈဝႆႉဝႃႈ ႁၢမ်ႈၶဝ်ႈၵႂႃႇယဵပ်ႇၼႂ်းသၼၢမ်ယႃႈၼႆႉၼႆၶႃႈၼေႃႈ၊ ၼႂ်းပႃႇယႃႈၼႆႉၶႃႈၼေႃႈ။ ပေႃးဝႃႈၶဝ်ႈၵႂႃႇတေၺႃး လူၼ်ႉမႂ်ၶႃႈဝႃႈၼႆ၊ ၺႃးမႂ် 200 ၶႃႈဝႃႈၼႆ။ ယႃႇပေၶဝ်ႈၵႂႃႇၶႃႈၼေႃႈ၊ ပေႃးဝႃႈမႃးတေႃႇဝတ်ႉၶႃႈၼေႃႈ၊ ၶဝ်ဢဝ်မႂ်ၼႆႉၵၼ်ႈဝႆႉၶႃႈၼေႃႈ။ မၼ်းမိူဝ်ႈၼႆႉတႄႉၵေႃႈ တေပေႃးသုၵ်ႉသၵ်ႉၼႆၶႃႈၼေႃႈ။ ၵွပ်ႈဝႃႈ ပီႈၼွင်ႉႁႅင်းၵၢၼ်ၼႃႇၶႃႈ ပႆႇမႃးတေႃႇၼမ်ၶႃႈၼေႃႈ။ ပေႃးမႃးတေႃႇၼမ်တႄႉၵေႃႈ တေသုၵ်ႉသၵ်ႉၶႃႈၼႆၼေႃႈ။ ၼၼ်ႉၶႃႈ ဢၼ်ၼၼ်ႉၵေႃႈ တေပဵၼ်တၢင်းၶဝ်ႈၼႆၶႃႈၼေႃႈ။ ဢေႃႈၶႃႈ ပီႈၼွင်ႉၶႃႈ ႁၼ်ယူႇယၢမ်းၽွင်းတေႃႈလဵဝ်ၼႆႉၵေႃႈ တေပဵၼ်တၢင်းၽၢႆႇၸဝ်ႈၼႃႈတီႈၶဝ် ပိုၼ်ၽၢဝ်ႇဝႆႉၼႆၶႃႈၼေႃႈ။ ပေႃးဝႃႈ ၵၢတ်ႇၵူတ်ႇၸႅတ်ႈပၢႆးယူႇလီၼၼ်ႉၼႆ ယႃႇပေႁႂ်ႈမၼ်းႁိုင် ထိုင်ဝၼ်းထီႉ 25 လိူၼ်မီးၼႃး 63 ၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ သင်ဝႃႈပူၼ်ႉၵႂႃႇ ဝၼ်းထီႉ 25 လိူၼ်မီးၼႃး 63 ၼႆ မၼ်းတေဢမ်ႇတွပ်ႇတၼ်းၶိုတ်းၼႆၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၸဝ်ႈၼႃႈတီႈပၼ်ၽႂၢင်းဝႆႉ ပေႃးဝႃႈၵႂႃႇတူတ်ႇ ၵႂႃႇၵူတ်ႇၸႅတ်ႈပၢႆးယူႇလီၼၼ်ႉ ယႃႇပေႁႂ်ႈမၼ်းလိူဝ်ၵႂႃႇဝၼ်းထီႉ 25 လိူၼ်မီးၼႃး 63 ၼႆၶႃႈၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ ၼႆႉၵေႃႈ တေမီးတႄႇတၢင်ႇၼင်ႈဝႆႉၼႆၶႃႈၼေႃႈ။ တၢင်ႇၼင်ႈၼႆႉၵေႃႈ ၸဝ်ႈၼႃႈတီႈၶဝ်ႁဵတ်းဝႆႉၶႅမ်ႉၼႆၶႃႈၼေႃႈ၊ မတ်ႉၵိုၵ်းၵၼ်ဝႆႉၼႆၶႃႈၼေႃႈ။ တေယုၵ်ႉၵႂႃႇယုၵ်ႉမႃး ဢမ်ႇလႆႈၼႆၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ မီးတႄႇတၢင်ႇၼင်ႈၵူၺ်းၶႃႈၼေႃႈ၊ မီးတႄႇတီႈၼင်ႈလၢႆလၢႆၵူၺ်းၶႃႈ။ ပီႈၼွင်ႉႁႅင်းၵၢၼ်ႁဝ်းၶႃႈ တေမႃးတေႃႇၵေႃႈ ဢမ်ႇပေႃးမီးၼမ်ၼႆၶႃႈၼေႃႈ။ တၢင်းၼႂ်းၵေႃႈ မီးတၢၼ်ႇတၢၼ်ႇၵူၺ်းၶႃႈၼေႃႈ၊ ပူၼ်ႉဝႃႈ 50 ၼႆၶႃႈယူႇၼေႃႈ။ ၵူၺ်းၵႃႈဝႃႈ တၢင်းၼႂ်းတႄႉ ၸဝ်ႈၼႃႈတီႈၶဝ် ဢမ်ႇပၼ်ထၢႆႇၼႆၶႃႈၼေႃႈ၊ ပိူၼ်ႈပၼ်ၶဝ်ႈၵႂႃႇၼႆၶႃႈၼေႃႈ။ ပေႃးဝႃႈ ၼၢႆးၸၢင်ႈမႃးၸွမ်းၼႆ ဢမ်ႇပၼ်ၶဝ်ႈၵႂႃႇၼႆၶႃႈၼေႃႈ။ ႁဝ်းၶႃႈတေလႆႈၵႂႃႇ ဢွၼ်တၢင်းၵေႃႈ ႁဝ်းၶႃႈၶဝ်ႈမႃးၵေႃႈ ႁဝ်းၶႃႈတေလႆႈၵႂႃႇတီႈ ၶဝ်ႁွင်ႉဝႃႈ ပရႃႉၶျႃးသမ်ႇၽၼ်းၼႆၶႃႈၼေႃႈ။ မိူၼ်ၸိူင်ႉဝႃႈ ၵႂၢမ်းတႆးၵေႃႈ တေပဵၼ်ၽၢႆႇပိုၼ်ၶၢဝ်ႇၼႆၶႃႈၼေႃႈ၊ ၵႂႃႇတီႈၸဝ်ႈၼႃႈတီႈၶဝ် တေမႃးတူတ်ႇတူၺ်း ဝႂ်ၼၼ်ႉၶႃႈၼေႃႈ၊ ဝႂ်ႁဵတ်းၵၢၼ်ႁဝ်းၶႃႈ ၼၼ်ႉၵေႃႈ ဢေႇၵသၢၼ်ၼၼ်ႉၶႃႈၼေႃႈ၊ ပႅၵ်ႇၽွမ်ႉ မိူၼ်ၸိူင်ႉ ႁဝ်းၶႃႈတေလႆႈတဵမ်မႃးၼၼ်ႉၶႃႈၼေႃႈ။ ယဝ်ႉၵေႃႈ ပေႃးဝႃႈၽၢၼ်ႇၵေႃႈ ၸင်ႇၵွႆႈပၼ်ၶဝ်ႈၵႂႃႇၼႂ်းၼႆႉၶႃႈၼႆႉ။ ဢၼ်ၼႆႉၵေႃႈ တေပဵၼ်တီႈတေႃႇဝတ်ႉၼႆႉၶႃႈၼေႃႈ။ ၼႆႉၵေႃႈ တေမီးလၢၼ်ႉတၢင်းၶၢႆ ဢီးဢွတ်းဝႃးၼႆႉၶႃႈၼေႃႈ။ ဢၼ်ၼႆႉၵေႃႈ တႅမ်ႈဝႆႉဝႃႈ ႁၢမ်ႈၼႆႉၶႃႈၼေႃႈ၊ ႁၢမ်ႈပႅတ်ႈဝၢၵ်ႇပႅတ်ႈဝိူဝ်ၼႆႉၶႃႈၼေႃႈ၊ ႁၢမ်ႈပႅတ်ႈဝၢၵ်ႇပႅတ်ႈဝိူဝ် ယဝ်ႉၵေႃႈ ႁၢမ်ႈလူႇလႅၼ်းယႃႈၼႆႉၶႃႈၼေႃႈ။ ပေႃးၶႂ်ႈလူႇၵေႃႈ လူႇတၢင်းၼွၵ်ႈၼႆႉ ၶဝ်ႈမႃးၼေႃႈ။ ယဝ်ႉၵေႃႈ ပေႃးၵိၼ်ယဝ်ႉၵေႃႈ တၢင်းၵိၼ် ယႃႇပေပႅတ်ႈဝိူဝ်ၼႆႉၶႃႈၼေႃႈ။ တေႃႈလဵဝ်တႄႉၵေႃႈ ႁွင်ႈၼမ်ႉတႄႉၵေႃႈ တိုၵ်ႉပဵၼ်လူတ်ႉၵူၺ်းၼႆၶႃႈၼေႃႈ။ ၵူၺ်းၵႃႈဝႃႈ ပေႃးၵူၼ်းၼမ်မႃးတႄႉၵေႃႈ တၢင်းၸဝ်ႈၼႃႈတီႈၶဝ် တေပိၼ်ႇပႅင်းၶႃႈယူႇၼေႃႈ၊ တေလႅၵ်ႈလၢႆႈၶႃႈယူႇၼေႃႈ။ တေႃႈလဵဝ်တႄႉၵေႃႈ တိုၵ်ႉ ႁွင်ႈၼမ်ႉတႄႉၵေႃႈ တိုၵ်ႉပဵၼ်လူတ်ႉၶႃႈ။ ဢၼ်ၼႆႉၵေႃႈ ၽၢႆႇၸဝ်ႈၼႃႈတီႈၶဝ် ႁၢမ်ႈဝႆႉၼႆၶႃႈၼေႃႈ၊ ႁၢမ်ႈႁႂ်ႈၵူၼ်း မိူၼ်ၸိူင်ႉဝႃႈ မႃး ႁဝ်းတေတေႃႇဝတ်ႉပၼ်သူ ၸိူင်ႉၼၼ်ၸိူင်ႉၼႆ မႃးလၢတ်ႈယဝ်ႉၵေႃႈ ႁဵတ်းပၼ်ၼႆၶႃႈၼေႃႈ။ ဢၼ်ၼႆႉ တၢင်းၸဝ်ႈၼႃႈတီႈၶဝ် ပၼ်ၶႂၢင်ႉၼႆၶႃႈၼေႃႈ၊ ပၼ်ၶႂၢင်ႉႁဵတ်းၼႆၶႃႈ။ မီးၸိူင်ႉၼႆၶႃႈၼေႃႈ။ ၶႃႈ ၶႃႈၵေႃႈ ယူႇတၢင်းၼွၵ်ႈတူၺ်းၵေႃႈလႆႈၶႃႈၼေႃႈ၊ ၸွင်ႇတူၺ်းတၢင်းၼႂ်းၶႃႈၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ ၶႃႈမႃးလႆႈမႃးလႄႇတူၺ်းတီႈ တေႃႇဝတ်ႉမႂ်ႇၼႆႉၶႃႈၼေႃႈ၊ တီႈ လႆႈမႃးတေႃႇတီႈၼႆႈၼႆႉၶႃႈၼေႃႈ၊ ပေႃးဝႃႈပဵၼ်ပီႈၼွင်ႉႁႅင်းၵၢၼ်ၼေႃႈၶႃႈၼေႃႈ၊ ၼွင်ႉႁႅင်းၵၢၼ် ပီႈၼွင်ႉရႅင်းငၢၼ်းႁဝ်းၶႃႈ တေလႆႈမႃးတေႃႇဝတ်းတီႈ သုၼ်ပၶျုမ်း သတႅင်းသိင်ႇၶႃႉၼႆႉၶႃႈၼေႃႈ။ သူၼ်သၼၢမ်ၽၢၵ်ႇ 7 ၼႆႉၶႃႈၼေႃႈ။ ၶႃႈၵေႃႈ ဢမ်ႇပေႃးတွင်းလီၶႃႈၼႃႇၼေႃႈ။ ဢေႃႈၶႃႈ သင်ၸိူဝ်ႉဝႃႈ မႃးတေႃႇဝတ်းၼႆႉၵေႃႈ တွင်ႈလူဝ်ႇလႆႈႁွင်ႉမႃးပႃးၼၢႆးၸၢင်ႈၼႆၶႃႈၼေႃႈ။ ပေႃးၼၢႆးၸၢင်ႈမႃးၸွမ်းၵေႃႈ ဢမ်ႇလႆႈၼႆၶႃႈၼေႃႈ။ ဢွၼ်တၢင်းၵေႃႈ ႁႂ်ႈၼၢႆးၸၢင်ႈႁဝ်းၶႃႈ မႃးယိုၼ်ႈသဵၼ်ႈၸိုဝ်ႈႁႅင်းၵၢၼ်ၵွၼ်ႇၼႆၶႃႈၼေႃႈ။ ပေႃးယိုၼ်ႈသဵၼ်ႈၸိုဝ်ႈႁႅင်းၵၢၼ်ယဝ်ႉၵေႃႈ ႁႂ်ႈတၢင်းၸဝ်ႈၼႃႈတီႈၶဝ် တေပၼ်ဝႂ်ၶိၼ်းႁဝ်းၼႆၶႃႈၼေႃႈ၊ ဝႂ်ၼတ်ႉႁဝ်းၼႆၶႃႈၼေႃႈ။ တေပၼ်မႃးဝႂ်ၼတ်ႉဝႂ်ၶိၼ်း တီႈၼၢႆးၸၢင်ႈ ယဝ်ႉၵေႃႈ ၼၢႆးၸၢင်ႈၵေႃႈ ၵႂႃႇႁွင်ႉပီႈၼွင်ႉႁႅင်းၵၢၼ် ႁွင်ႉလုၵ်ႈၼွင်ႉမႃးတေႃႇၼႆၶႃႈၼေႃႈ။ ၼၢႆးၸၢင်ႈတေလႆႈမႃးၸွမ်းၶႃႈၼေႃႈ၊ ပေႃးၼၢႆးၸၢင်ႈမႃးၸွမ်း တေဢမ်ႇလႆႈၼႆၶႃႈၼႆႉ။ သူၼ်ႇတီႈၼၢႆးၸၢင်ႈမႃးၸွမ်းၵေႃႈ ၼၼ်ႉတႄႉၵေႃႈ ၶႂ်ႈဝႃႈၵၼ်ထႅင်ႈၵမ်းၼိုင်ႈၼႆၶႃႈၼေႃႈ။ ၵူၺ်းၵႃႈဝႃႈ ၼၢႆးၸၢင်ႈတွင်ႈမႃးၸွမ်းၼႆၶႃႈၼေႃႈ။ တေႃႈလဵဝ်တႄႉ ၼၢႆးၸၢင်ႈတွင်ႈမႃးၶႃႈၼေႃႈ၊ ၼၢႆးၸၢင်ႈမႃးဢမ်ႇလႆႈၼႆၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ တေပေႃးဝႆႉၵၢၼ်ထၢႆႇဝီႇတီႇဢူဝ်ႇၶႃႈ ဝႆႉတီႈၼႆႈၵွၼ်ႇၼႆၶႃႈၼေႃႈ။